ၼိုင်ႈၼၼ်ႉ မီးၶႆႇၼူၵ်ႉႁုင်ႉမႄႈလူင်တူဝ်ၼိုင်ႈ တူၵ်းႁင်းလူင်းမႃးသေ ၸင်ႇမႃးမီးယူႇတႂ်ႈငဝ်ႈမႆႉလူင်ၼၼ်ႉ။ ၸဝ်ႈၼႃးၵေႃႉၼိုင်ႈမႃးႁၼ်သေ မၼ်းဢၢင်ႈတေဢဝ်ၶိုၼ်ႈမိူဝ်းသႂ်ႇပၼ်ၼႂ်းႁင်းၶိုၼ်းၼႆ။ ၵူၺ်းၼႃႇ တူၼ်ႈမႆႉသမ်ႉသုင်ၼႃႇလႄႈ မၼ်းဢမ်ႇၸၢင်ႈဢဝ်ၶိုၼ်ႈသႂ်ႇပၼ်ၼႂ်းႁင်းႁုင်ႉၶိုၼ်း။ ယွၼ်ႉၼၼ်လႄႈ မၼ်းၸင်ႇဢဝ်ၶႆႇႁုင်ႉမိူဝ်းသႂ်ႇလေႃးၶႆႇၵႆႇမၼ်းတီႈႁိူၼ်းသေယဝ်ႉ ၵႆႇမႄႈၵေႃႈၸင်ႇငွမ်းပႃးၶႆႇႁုင်ႉၼၼ်ႉသေ ပေႃးဝႃႈၵႆႇဢွၼ်ႇၸိူဝ်းၼၼ်ႉတႅၵ်ႇဢွၵ်ႇၶႆႇမႃးၵေႃႈ ၶႆႇႁုင်ႉၼၼ်ႉၵေႃႈတေႃႇတႅၵ်ႇဢွၵ်ႇမႃးမိူၼ်ၵႆႇၸိူဝ်းၼၼ်ႉၼင်ႇၵဝ်ႇ။ ၵူၺ်းၼႃႇ ႁုင်ႉဢွၼ်ႇၼၼ်ႉ မၼ်းဢမ်ႇႁူႉဝႃႈတူဝ်မၼ်းပဵၼ်ႁုင်ႉ လွင်ႈဝႃႈမၼ်းမိၼ်လႆႈၼၼ်ႉၵေႃႈမၼ်းဢမ်ႇႁူႉ။ ယွၼ်ႉဝႃႈမၼ်းတႅၵ်ႇဢွၵ်ႇၶႆႇမႃးၵေႃႈ မၼ်းၵူၺ်းလႆႈႁၼ်ၵႆႇဢွၼ်ႇၶဝ်ၸိူဝ်းၼၼ်ႉၵူၺ်း။ မီးဝၼ်းၼိုင်ႈ ၵႆႇဢွၼ်ႇၶဝ်လႆႈႁၼ်ႁုင်ႉလူင်တူဝ်ၼိုင်ႈ မိၼ်ယူႇၼိူဝ်ၵၢင်ႁၢဝ်ၼၼ်ႉ ၶဝ်ၸင်ႇၵူဝ်သေ ၶဝ်ဝႃႈမၼ်းပဵၼ်ၶုၼ်ဢုပ်ႉပိူင်ႇၼိူဝ်ၽႃႉၵၢင်ႁၢဝ်။ ႁုင်ႉဢွၼ်ႇၼၼ်ႉၵေႃႈ ၸင်ႇႁႅၼ်ၶိုၼ်ႈတူၺ်းၼိူဝ်ၵၢင်ႁၢဝ်ၼၼ်ႉသေ ဝူၼ်ႉဝႃႈ ဢေႃႈ ၼႆႉပဵၼ်ၶုၼ်ၼိူဝ်ၽႃႉၵၢင်ႁၢဝ်ဢၼ်ဝႃႈၼၼ်ႉဢိူဝ်ႈၼေႃႈ။ ပေႃးမၼ်းတိုၵ်ႉဝူၼ်ႉယူႇၼၼ်ႉ ႁုင်ႉလူင်တူဝ်ၼၼ်ႉယူႇၼိူဝ်ၵၢင်ႁၢဝ်သေ မုင်ႈတူၺ်းလူင်းမႃး သမ်ႉလႆႈႁၼ်မႅၼ်ႈႁုင်ႉဢွၼ်ႇတူဝ်ၼိုင်ႈ မီးယူႇၼႂ်းၵႄႈၵႆႇၸိူဝ်းၼၼ်ႉ။ ႁုင်ႉလူင်ၼၼ်ႉၵေႃႈ ၸင်ႇမိၼ်သႅဝ်ႈလူင်းမႃးတၵ်ႉမၼ်းဝႃႈ ဢိူၺ်း ဢၢႆႈၼႆႉ မႂ်းမႃးႁဵတ်းသင်ယူႇတီႈၼႆႈလႃႇၼႆႉ။ ႁုင်ႉဢွၼ်ႇၼၼ်ႉၸင်ႇဝႃႈ ပဵၼ်လွင်ႈသင်ၶႃႈ။ ႁုင်ႉလူင်ၸင်ႇဝႃႈ မႂ်းၼႆႉပဵၼ်မဵဝ်းမိၼ်လႆႈဢိူဝ်ႈ၊ မႂ်းဢမ်ႇယၢၵ်ႈတူၺ်းတူဝ်မႂ်းၶိုၼ်းလႃႇ၊ ၸွင်ႇတူဝ်မႂ်းဢမ်ႇမိူၼ်ၵၼ်တင်းၵဝ်ၼႆႉလီလီၵူၺ်းႁိုဝ်လႃႇ။ ၵမ်းၼၼ်ႉ ႁုင်ႉဢွၼ်ႇၼၼ်ႉၸင်ႇယၢၵ်ႈတူၺ်းၶိုၼ်းတူဝ်မၼ်းလီလီသေ လၢတ်ႈဝႃႈ ဢေႃႈ မိူၼ်ၵၼ်ၵူၺ်းတႄႉလူး၊ ပေႃးၼၼ်ၵဝ်ၼႆၵေႃႈ မိၼ်လႆႈယူႇလူးၼႆသေ ၸင်ႇမိၼ်ၸၢမ်းတူၺ်းၶိုၼ်ႈၼိူဝ်ၽႃႉၵႂႃႇ ပေႃးထိုင်ၼိူဝ်မွၵ်ႇၵုမ်ႈပုၼ်ႉၵွၼ်ႇယဝ်ႉ။ ႁဝ်းႁႃးၸိူဝ်းၼႆႉၵေႃႈ ၵိူတ်ႇမႃးမီးတိုဝ်ႉတၢင်းတႃႇပဵၼ်ႁုင်ႉယူႇသေတႃႉ ယွၼ်ႉပိူဝ်ႈၸွမ်းႁိမ်းႁွမ်းလႄႈ ၸင်ႇပဵၼ်ၵႆႇဝႆႉယူႇၼႆ။ ၵူၺ်းၼႃႇ ၵူၼ်းႁဝ်းၵူႈၵေႃႉၼႆႉ မီးလွင်ႈတၢင်းတႃႇတေၶိုၼ်ႈသၢင်ႈၶိုၼ်ႈသုင် ၽႂ်မၼ်းယူႇသေတႃႉ သမ်ႉဢမ်ႇဢွၼ်ၵၼ်ႁႃလွၵ်းလၢႆးတႃႇၶိုၼ်ႈယႂ်ႇလႄႈ ၸင်ႇပဵၼ်ၵႆႇဝႆႉယူႇၼၼ်ႉယဝ်ႉ။ ပေႃးၼၼ် ႁဝ်းၶႃႈၸိူဝ်းၼႆႉ သမ်ႉဢၢၼ်းၶႂ်ႈပဵၼ်သင် တေပဵၼ်ၵႆႇႁိုဝ် ဢမ်ႇၼၼ် တေပဵၼ်ႁုင်ႉၼႆၼၼ်ႉတႄႉ ယူႇတီႈတူဝ်ၸဝ်ႈၵဝ်ႇႁဵတ်းဢဝ်ယဝ်ႉ။ သင်ဝႃႈပႆႇလႆႈပၼ်ႁႅင်းၶႃႈ ပေႃးၼႆၸိုင် ယွၼ်းၸွႆႈတဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉ ဝႆႉပၼ်ပႃးၽွင်ႈၶႃႈ။ လိုၼ်းသုတ်း ႁႂ်ႈမီးတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ ၽႂ်မၼ်းၵူႈၵေႃႉသေၵမ်းၶႃႈ။